မႂ်ႇသုင်ၶႃႈ။ ตามมา เดี๋ยวกลับกล้องก่อน ถ่ายมา ตามมา ไม่เอาเลย เข้าเลย မႂ်ႇသုင်ၶႃႈ ได้มาแลกกันแล้ว วันนี้มาเที่ยวที่วัดภาษีเจริญค่ะ วันนี้มาแลกวัดปากน้ำค่ะ มาแลกโตยจอมกันค่ะ มา ค่ะ พาไปเนาะ ทางนี้นะเนาะ พระองค์ใหญ่ พระองค์ใหญ่มากๆ เลยค่ะ อันนี้ก็สวนดอกไม้ สวยมากเลย ที่เจดีย์ขึ้นไปได้สูงมากเลย ใช่ค่ะ อันนี้มันจะเป็นวัดอันนี้ค่ะ 1,000 บาท วัด อันนี้ก็เป็นวัดปากน้ำเนาะค่ะ 1,000 บาท คุณกนกพร เจริญร่ำรวย อันนี้ใหญ่ที่สุดคือในประเทศไทยนะคะ 1,000 บาท ถวายพระเดชพระคุณหลวงพ่อพระมงคลเทพมุนี โดยคุณสุพิมพ์ จันทร์เนียนกระจ่าง และครอบครัว 1,000 บาท ขึ้นไปตรงนี้ อธิบายตรงนี้ก่อนดิ หลวงพ่อ คุณวิไล 1,000 บาท อธิบายหลวงพ่อ ไม่ไปข้างหน้าก่อนเหรอ ไปข้างหน้าก่อนเลย ไม่ต้องนั่ง ไม่ต้องนั่ง ไปทางไหนก่อน ไปทางนี้ค่ะ ၵမ်းၼႆႉ ႁဝ်းၵေႃႈတေဢွၼ် တႄႉၵေႃႈ ႁဝ်းၵေႃႈဝႆႈၼႆၶႃႈၼေႃႈ လူင်ပေႃႈဝတ်ႉပၢၵ်ႇၼမ်ႉၵွၼ်ႇၼႆၶႃႈၼေႃႈ။ မီးတၢင်းတႂ်ႈဢူင်ႇၽြႃးယႂ်ႇတႄႉၼႆၶႃႈ။ หลวงพ่ออยู่ไหน ไปไหว้ก่อนค่ะ ค่ะ ขึ้นก่อนเลยค่ะ ၵေႃႈ တေၵႂႃႇတူၺ်း ဝႃႈမၼ်းတေမီးယႃႇ ၶႃႈ ขึ้นไปข้างบน ၵမ်းၼႆႉၵေႃႈ တေဢွၼ် တႄႉၵေႃႈ ၶဝ်ၶိုၼ်ႈၵႂႃႇတူၺ်းၼိူဝ် ၵွင်းမူးၼႆၶႃႈၼေႃႈ တၢင်းၼႂ်းမၼ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ဝတ်ႉၸိုဝ်ႈသဵင်ယႂ်ႇ ၾင်ႇထူၼ်ႈပူႇရီႇၼႆၶႃႈၼေႃႈ။ ဝတ်ႉၸိုဝ်ႈသဵင်ယႂ်ႇတီႈၼိုင်ႈၶႃႈၼေႃႈ။ ယဝ်ႉၵေႃႈ ပဵၼ်ဝတ်ႉၵဝ်ႇၵႄႇၼႆၶႃႈၼေႃႈ။ မၼ်းထၢႆႇ ပဵၼ်ဝတ်ႉၵဝ်ႇၵႄႇ တင်ႈတႄႇသမႆၵုင်သီဢယုထယႃးပုၼ်ႉၼႆၶႃႈၼေႃႈ။ ขึ้นไปเลยค่ะ ขึ้นไปเลยค่ะ เข้าไปเลยค่ะ ဢၼ်ၼႆႉၵေႃႈ ယူႇ ขึ้นไปได้เลยค่ะ ၶဵတ်ႇၽႃသီၸရိူၼ်းၼႆၶႃႈ။ ၸိုဝ်ႈႁွင်ႉဝတ်ႉပၢၵ်ႇၼမ်ႉၼႆၶႃႈၼေႃႈ။ ဝတ်ႉပၢၵ်ႇၼမ်ႉ ၽႃသီၸရိူၼ်းၼႆၶႃႈ။ ၸၼ်ႉၼႆႉၵေႃႈ တေပဵၼ်ၸၼ်ႉသွင်ၼႆၶႃႈၼေႃႈ။ ၸၼ်ႉသွင်ၼႆႉၵေႃႈ တေပဵၼ်တီႈၶဝ်ၼင်ႈသမႃႇထိ ႁိုဝ်ဝႃႈ ႁႂ်ႈတီႈၶဝ်ပၸုမ်ၵၼ်ၼႆၶႃႈၼေႃႈ။ တၢင်းတႂ်ႈပုၼ်ႉၵေႃႈ တေမီးထႅင်ႈၸၼ်ႉၼိုင်ႈၼႆၶႃႈၼေႃႈ။ ขึ้นกว่า แต่ว่าถึงเจดีย์สีเขียวค่ะเนาะ တင်းမူတ်းတေမီးႁႃႈၸၼ်ႉၼႆၶႃႈၼေႃႈ။ ၸၼ်ႉၼႆႉၵေႃႈ တေပဵၼ်ၸၼ်ႉသၢမ်ၼႆၶႃႈ။ ၸၼ်ႉသၢမ်ၼႆႉၵေႃႈ တေပဵၼ်ၸဝ်ႈၽျႃးၼႆၶႃႈၼေႃႈ။ ပိုၼ်းၸဝ်ႈၽျႃးၸိူဝ်းၼႆႉ ၸဝ်ႈၽျႃးမိူဝ်ႈၵွၼ်ႇၵွၼ်ႇၶႃႈၼေႃႈ။ ၶဝ်ၵေႃႈတေမႃးတင်ႈဝႆႉႁႂ်ႈပီႈၼွင်ႉၶဝ် လႆႈမႃးတူၺ်း လႆႈမႃးႁၼ်ၵၼ်ၼႃႇ။ ต่างๆ ก็เขาก็ใส่ไว้ในใน แล้วก็ อันนี้เรื่อยๆ จะได้บอกเขาด้วยไง แต่โทษตัดเสียงดิ ตัดเสียงไปดิ ปืน ၼၢင်းမၼ်း ขึ้นไปนี่ ดูอะไร เดี๋ยวเขาก็ตัว มันมี มัน ไอ้พวกนี้มันก็จะเป็น มันก็จะเป็นพระเมื่อก่อน พระเก่า พระแก่ ใช่ค่ะ เนี่ย เขาก็ แต่ว่าเขาห้ามจับ เขาก็จะแต้มไว้เนาะ ค่ะ มันก็จะเป็นผ้าเมื่อก่อนนะ ค่ะ ผ้าตอนอยุธยาใช่ไหม กรุงศรีอยุธยาค่ะ เขาก็ได้เอามาสะสมไว้ที่ในๆ ค่ะเนาะ โอ้ ปลาหนำ น้ำหนำ นี่ก็สมัยยุค อันนี้ก็จะเป็นชั้นหนึ่งเนาะ ชั้นหนึ่งก็จะมีเหมือนจะว่าผ้าเป็นอะไร เขาก็ให้มาชม เดี๋ยวเราไปดูชั้นสาม ค่ะ อันนี้ชั้นสองใช่ไหม ค่ะ เดี๋ยวเราไปดูชั้นสามกัน เขาห้ามจับนะ ห้ามจับนะคะ คือ กางเกงแฉะเลยอะ โดนน้ำเลย เออค่ะ เขาเก็บปืนไว้เยอะ ขึ้นกว่าตั้งเหนือหน่อยเนาะ แล้วก็มาดี ไม่มีลิฟต์เลย นี่ขึ้นไม่ได้ค่ะ นี่ก็จะเป็นหลวงปู่ นี่ก็จะเป็นหลวงปู่ ၼႆႉၵေႃႈတေပဵၼ်ၸၼ်ႉသီႇၼႆၶႃႈၼေႃႈ။ ၸၼ်ႉသီႇၼႆႉၵေႃႈ ၶဝ်ၵေႃႈတေတင်ႈ ၽြႃးပုတ်ႉထရုပ်ႈ ၽြႃးဝတ်ႉပၢၵ်ႇၼမ်ႉၼႆၶႃႈၼေႃႈ။ တင်ႈဝႆႉတီႈၸၼ်ႉသီႇၼႆႉၼႆၶႃႈ။ ၼႆႉၵေႃႈ ၵူၼ်းမႃးလႄႇၼေႃႈ။ သဝ်ၵျွင်းၸိူဝ်းၼႆႉၶႃႈၼေႃႈ။ ယဝ်ႉၵေႃႈ တူႈဢၼ်ၶဝ်တင်ႈဝႆႉ ဢၼ်ၶဝ်ပၼ်တူၺ်းပၼ်ၸူမ်းၸိူဝ်းၼႆႉၶႃႈၼေႃႈ။ ၶဝ်တေဢမ်ႇပၼ်ယိပ်းၼႆၶႃႈၼေႃႈ။ ၶဝ်ၵေႃႈတေတင်ႈပၢႆႉဝႆႉၶႃႈၼေႃႈ ဝႃႈႁၢမ်ႈၸပ်းၼႆ ၵူႈဢၼ်ၼႆၶႃႈၼေႃႈ။ ၶဝ်ၵေႃႈတေဢမ်ႇပၼ်ယိပ်းၼႆၶႃႈ။ ၶႃႈ ၼႆႉၵေႃႈ တၢင်းႁၢင်ႈလီၶွင်ဝတ်ႉၼႆႉၶႃႈ။ ถ่ายรูปไหม ไม่เห็นเราไง เฮ้ย ไป เดี๋ยวขึ้นไปข้างบนกัน อะไรคะ เด็กอ่อนมาตั้งเหนือปุ้นค่ะ ဢေႃႈ မီးဢီႈသင်လၢႆလၢႆ ၵႂႃႇတူၺ်းၵၼ်ထႅင်ႈ။ တီႈႁၼ်ၵေႃႈ ႁႂ်ႈပုၼ်ႉလႄႈ ไป တေလႆႈႁၼ်ၸွမ်း ၵေႃႈၼႆႉ ၵွၼ်ႇ။ เดี๋ยวผ่านไปข้างหน้า ขึ้นไป ขึ้นก่อนเลย ค่ะ ประมาณนี้ ตามมา จ้า วันนี้ฉันเป็นตากล้องให้เธอทั้งวันเลยนะ เสียงดัง ค่ะ นี่ก็สวยมากเลย ၸၼ်ႉၼႆႉၵေႃႈ တေပဵၼ်ၸၼ်ႉသုတ်းထၢႆႉၼႆၶႃႈၼေႃႈ။ ၸၼ်ႉထီႉႁႃႈၼႆၶႃႈၼေႃႈ။ ၵေႃႈတေမီးၵွင်ႉငူးသႅင် เหมือนมาอยู่ในสวรรค์ ၶဵဝ်ၶႃႈၼေႃႈ။ ဢၼ်ၼႆႉၵေႃႈ ၸၼ်ႉသုင်သုတ်းၼႆၶႃႈၼေႃႈ။ တႄႇဝႃႈ တၢင်းၼိူဝ်တႄႉ ၸွင်ႇမီးထႅင်ႈၵေႃႈ เป็นพระที่สวยงามมากเลยนะคะ ก็หลายคนที่ แต่คุยมาหลายครั้งแล้ว แต่ครั้งนี้อะ สวยกว่า สวยมากๆ ค่ะ คือรอบๆ ด้านนี้ก็มันจะมีไฟมี သုတ်းၼႂ်းၵုင်းထဵပ်ႈၼေႃႈ။ ၵမ်းၼႆႉ ႁဝ်းၵေႃႈတေဢွၼ်လိပ်ႉၵႂႃႇတူၺ်း ၸွမ်းၸိူဝ်းၼႆႉၵွၼ်ႇၼႆၶႃႈၼေႃႈ။ ၵမ်းႁဝ်းၸင်ႇဝႃႈ ဢွၼ်ၵႂႃႇတူၺ်းတၢင်းၼႃႈပုၼ်ႉၼႆၶႃႈၼေႃႈ။ ပႆ ၵႂႃႇၶႃႈ။ ပီႈဢၢင်ႇၶႃႈ ပိတ်းၸမုၵ်ႉ သူယူႇၵႃႈလႂ်ၶႃႈ။ เนี่ย ปิดอยู่นะ ก็ถามหา ของตัวเองไม่ปิดแล้ว ၵႂႃႇ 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 ၵႂႃႇၶႃႈ။ ၵေႃႈ ဢၼ်ၼႆႉ လၢတ်ႈလႆႈယူႇ လၢတ်ႈလႆႈ။ ဢၼ်ၼႆႉၵေႃႈပဵၼ် ၸဝ်ႈပလႃးတီႈယႂ်ႇ ယႂ်ႇၼေႃႈ ယႂ်ႇ ယႂ်ႇတႄႉယႂ်ႇဝႃႈၼေႃႈ မၼ်းဝႃႈ ၶဝ်ဝႃႈယႂ်ႇ ၼႂ်းပရထဵတ်ႈထႆး ယႂ်ႇတီႈသုတ်းဢႃႉ။ ၵေႃႈတၢင်းႁၢင်ႈလီ သဵင်ထၢႆးမိူင်းၵွၵ်ႇၼႆၶႃႈၼေႃႈ။ တေႃႇၵေႃႈ မိူင်းၵွၵ်ႇၵေႃႈ မီးတႄႉတိုၵ်း တိုၵ်း တိုၵ်း မိူဝ်ႈတႄႇၸႃႉတႄႉ ပိူၼ်ႈ မိူဝ်ႈၼႆႉ ပၼ်ၶိုၼ်ႈတၢင်းၼိူဝ်ၼေႃႈ၊ တႄႇဝႃႈ မိူဝ်ႈလဵဝ်ၼႆႉ လႆႈၶိုၼ်ႈဢမ်ႇလႆႈယဝ်ႉၶႃႈ။ ၼႆႉၵေႃႈ တၢင်းႁၢင်ႈလီ ၵေႃႈမီးတႄႉတိုၵ်း မီးတႄႉတိုၵ်း ပေႃးတေမွင်းႁၼ် ပႅပ်ႇဝႃႈ ၵေႃႈမွင်းႁၼ်ၵေႃႈၶႃႈ။ ၼႆႉၵေႃႈ တူၺ်းၵႂႃႇ တူၺ်းၵႂႃႇတၢင်းလႂ်ၵေႃႈ မီးတႄႉဝတ်ႉၼေႃႈ၊ မွင်းႁၼ်ထႅဝ်ထႅဝ်ၼႆႉ။ ဢၼ်ၼႆႉၵေႃႈ ဢိၵ်ႇဝတ်ႉၼိုင်ႈ။ မိူၼ်ၼင်ႇ ပေႃးတေၼင်ႈလိူဝ်ၵႂႃႇ မၼ်းတေမွင်းႁၼ်ၽြႃး ၵေႃႈ ပေႃးတင်းမိူဝ်းတၢင်းၼမ်ႉၵေႃႈလႆႈၶႃႈ၊ လႄႈၵေႃႈ မိူဝ်းတၢင်းလူတ်ႉၵေႃႈလႆႈၶႃႈ၊ မိူဝ်းတၢင်းလၢႆတီႈၵေႃႈလႆႈၶႃႈၼေႃႈ။ ဢၼ်ၼႆႉ ၶဝ်ႁွင်ႉဝတ်ႉဢၼ်လႂ်ၼႃႇ။ ဢူၺ်း ဢၼ်ၼၼ်ႉ ၶဝ်ႁွင်ႉဝတ်ႉဢီႈသင်ၼႃႇ။ ไม่รู้ ၼၼ်ႉၼႃႇ ဢၼ်ၽၢႆႇၼူၼ်ႉၼႃႇ။ ไหนอันเนี้ย เออ วัดนี้ ใครจะถ่ายให้แกล่ะ อ่ะ ဢၼ်ၼႆႉ တေလႆႈလႃႈဝႃႈႁိုဝ်။ လႄႈၵေႃႈ ဢၼ်ၼၼ်ႉၵေႃႈ ပဵၼ်တီႈလူင်ၵႃႉယႂ်ႇၼႃႇ တီႈလူင်ၵေႃႉ ၶိုဝ်းၶဝ်သႂ်ႇလူင်ၵေႃႉ။ ၵေႃႈ ဢၼ်ၼၼ်ႉၵေႃႈ ပဵၼ်ၵႃႉယႂ်ႇယႂ်ႇ တၢင်းသုင်ၼႆႉၵေႃႈ ၶဝ်ဝႃႈ ပဵၼ်ဝႃႈ ၽြႃး ထမ်ႇမတႃႇ မူင်းၶူၼ်းၼႃႇၶႃႈ။ ဢၼ်ၼႆႉၵေႃႈ ပဵၼ်လၢႆး ၼႆႉၵေႃႈ သုင်တီႈသုတ်း ၼႂ်းပရထဵတ်ႈထႆးၼႃႇၶႃႈ။ ၼႆႉၵေႃႈ ၼင်ႈဢၢၼ်ႇလိၵ်ႈ ဝႃႈၵူၼ်းၼႆႉ ၼႆႉၶိုဝ်း ၽြႃးပုတ်ႉထ ထမ်ႇ ၽြႃးပုတ်ႉထ ထမ်ႇမ ထဵတ်ႈ ထဵတ်ႈမူင်းၶူၼ်း ၶႃႈ။ ၼႆႉၵေႃႈ ယႂ်ႇတီႈသုတ်း ၼႂ်းပရထဵတ်ႈထႆး။ ဢၼ်ၼႆႉ ၶဝ်ၸႃႉဢဝ်ဝႆႉသႂ်ႇဢၼ်ၼၼ်ႉၼႃႇ တီႈလူင်ၵေႃႉဢႃႉ။ ၵေႃႈထၢႆႇ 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 ฉันหยิบให้ ฉันจะถ่ายกล้องให้ดู ถ่าย พอแล้ว อีกนิดหน่อยเดียว สูงมากเลยอะ ที่จะถ่ายยังไง สูงขนาดนี้ เอ๊ะ มันถ่ายไม่ได้หรอก ฉันว่านะ ตั้งกล้องข้างหลังอะ สิ แบบนี้ เออ นั่นแหละ ได้อยู่ดีนั่นแหละเนี่ย นี่ไงเธอ